ပေႃးမႃးလႄႇၸွမ်းတူင်ႈၸွမ်းၼႃး ဢၼ်တေဝႃႈ လႄႇတူၺ်းထဵင်ၵၼ်ဝႃႈၼၼ်တႄႉ တေဢမ်ႇၸႂ်ႈၼႃႇ ပဵၼ်တီႈၼင်ႈလိုဝ်ႈႁိူဝ်ႉလီၸႂ်လီၼႃႇ။ ထဵင်ဢၼ်ပိူၼ်ႈၼႆႉၵေႃႈ ႁဵတ်းၸွမ်းၵၢပ်ႈၸွမ်းၵိင်းတႄႉဢေႃႈ။ ၵွပ်ႈပိူဝ်ႈဝႃႈသင်ၼႆ မိူဝ်ႈလဵဝ်ၼႆႉ ဝူဝ်းၵႂၢႆးၼၼ်ႉ မီးဢေႃႈ ၶၢႆပႅတ်ႈသဵင်ႈဢေႃႈဝႃႈ။ ၵူၼ်းႁဵတ်းထဵင်ၼႆႉၵေႃႈ မၼ်းဝႆႉသုင်ဢႃႈ ဝႆႉမွၵ်ႈၵဵၼ်ၶဵင်ႇၶိုၼ်ႈၼင်ႈၼၼ်ႉၵူၺ်း။ ၵူႈပွၵ်ႈတႄႉ ပိူၼ်ႈဢဝ်ဝူဝ်းၵႂၢႆးမတ်ႉဝႆႉတႂ်ႈၵလၢင်ႈထဵင်ၼႆႉ မိူဝ်ႈလဵဝ်ၼႆႉ ဝူဝ်းၵႂၢႆးမီးဢေႃႈ မီးမဵဝ်းၼႆၵူၺ်းဢႃႈ လူတ်ႉထႆၼႃးဝႃႈၼႆဝႃႈ။ ဢဝ် ဢူၺ်း ထဵင်မၼ်းဢဝ်ယွၵ်းၼႃႇ ဢူဝ်ႈ ႁူးပွင်ႇပဵဝ်မၼ်းဢဝ်လႄႈ လူဝ်ႇလႆႈၵုမ်းၶႃႈၼႆႉ။ ဢၼ်ၼႆႉၵေႃႈ ပဵၼ်ၽၵ်းၵူၺ်းဢေႃႈ ၵတ်းလီယဵၼ်လီယူႇ ၶိူင်ႈလီၵျေႃႇၼႆႉ မႆႉလၢႆလၢႆၼႆႉ မႃးၵႃႈလင်ၶႃးမၼ်းၼႆႉ မုင်းတွင် မုင်းတွင်တိုင်းၼႃႇ။ မီးတီႈဝႆႉၶဵင်ႇဝႆႉ မွၵ်ႈၶဝ်ႈမွၵ်ႈၽၵ်းၵေႃႈၼေႃႈ။ မႄႈလုၵ်ႈၸၢႆးမၢဝ်ႇဢၼ်ႁဝ်း ၶိုၼ်ႈမႃးၼင်ႈလိုဝ်ႈၵမ်းဝႃႈ ပေႃးၼႆၵေႃႈ ၵမ်းယၢင်ႇလုၵ်ႉတႄႉၵေႃႈ တူၺ်းၼႆႉဝူဝ်း ၵမ်းၼႆႉ ႁိုဝ်ၼႃႇဝႃႈ မီးသင်ၼႃႈသူၼ်ၸႂ်ၼေႃႈ။ ၵေႃႈမီးယူႇ တႄႇမၼ်းမီးဝႃႈ တေလႆႈလၢတ်ႈၵႂၢမ်းမၢင်တေႃႇပေႃႈမၼ်း မီးဝူဝ်းလၢႆလၢႆၼႆႉ ဝူဝ်းလၢႆလၢႆ ၸဝ်ႈလၢႆလၢႆ ႁဝ်းမိူဝ်းၶိုၼ်းႁိုဝ် မိူဝ်းၼေႃႈ။ လဵဝ် ၵမ်းၵွႆႈမိူဝ်းၼႆႉ ၽေႃႈ ดูตรงนั้นมีไก่ด้วยพ่อ ၵႆႇၽႂ်ဢေႈ။ မၼ်းတူဝ် ၼမ်ႉထဵင်ၵေႃႈ ၽုၵ်ႇဝႆႉဢၼ်ၼႆႉ တူၼ်ႈၸူမ်ပူ ၸူမ်ပူၵေႃႈ ၶဝ်သုင်းဢိူဝ်ႈၵဝ်ႇ ဢဝ်ႁဵတ်းၵိၼ် ၽၵ်းၼမ်ႉသူတ်ႉသႂ်ႇ ၽၵ်းၸေႃး ၽၵ်းသင်ၼႆႉ လႆႈၶိုၵ်ႉဝႆႉ။ မၢၵ်ႇသၢင်ႈၽေႃႈ မၢၵ်ႇၶိူဝ်ၶၼ်းၵေႃႈ ၼင်ႇၵၼ်။ ပေႃးဝႃႈႁဵတ်းၽၵ်းၶဵဝ်ၵႅင် ပေႃးဝႃႈဢမ်ႇမီးမၢၵ်ႇၶိူဝ်ၶၼ်း ပေႃးဝႃႈၼႆၸိုင် မၼ်းတိုၵ်ႉဢမ်ႇဝၢၼ်။ ၼုမ်ႇၵျၢင်ႉၼႆႉ လူဝ်ႇမႃးႁဵတ်းၽၵ်းၼိူဝ်ႉၵႆႇၵႅင်ၵူၺ်းဢႃႈ။ ဢၼ်လိူင်မၼ်းၵေႃႈမီးဢေႃႈ။ ယၢင်ႇၵူင်းၵေႃႈမီး ၽွင်းတိုၵ်ႉမွၵ်ႇၼႆႉ။ လႄႈ ဢွၵ်ႇၸပ်းလိၼ်ၵူၺ်းဢႃႈ။ ၸဝ်ႈၵေႃႈမႃးၵဵပ်းၵိၼ်ၼႆႉၼေႃႈ။ တူႈလူး ၵႂၢၼ်ႈဝႃႈၵႂၢၼ်ႈၼႃႇ။